ၼၼ်ႉၼႆႉၼႃႇ။ ၵမ်ႈၽွင်ႈၼႆႉ ဢူဝ်း ၶႃႈဢမ်ႇၵိၼ်သၢၵ်ႈလွတ်ႈ ၼႆၵေႃႈမီး ဢမ်ႇၸႂ်ႈႁႃႉ။ ၶႃႈဢမ်ႇၵိၼ်သၢၵ်ႈလွတ်ႈ ႁဵတ်းႁိုဝ်လႃႇၼႆ။ ဢေႃႈ ဝူဝ်းၵႂၢႆးၼႆႉ ဢၼ်ၵိၼ်ဢၼ်ယမ်ႉၼႆႉ ၶဝ်ဢမ်ႇမီးၸႂ်လေႃးၽၼၼ်ႉၼႃႇၼႃႇ၊ ၵိၼ်ယိူဝ်ႈၵူၺ်း ၼႆၼၼ်ႉၼႃႇ။ ၼိူဝ်ႉၵေႃႈ ၶဝ်ဢမ်ႇၶႂ်ႈၵိၼ်၊ ပႃၵေႃႈ ၶဝ်ဢမ်ႇၵိၼ်၊ ၵိၼ်ယိူဝ်ႈၵူၺ်း။ ႁဵတ်းၸိူင်ႉၼႆၼႃႇ။ ၵူၼ်းႁဝ်းၵေႃႈ ၶႃႈဢမ်ႇႁဵတ်းယဝ်ႉ ၵမ်ႈၽွင်ႈၵိၼ်သၢၵ်ႈလွတ်ႈ ၼႆဢမ်ႇၸႂ်ႈႁႃႉ။ ပေႃးထၢင်ႇဝႃႈ ၵိၼ်သၢၵ်ႈလွတ်ႈလၢႆလၢႆလႄႈ မၼ်းၵိလေႇသႃႇၼႆႉ ၸိုၼ်ႈၸၢင်ႇမူတ်းသႂ်ၵႂႃႇ ပဵၼ်ရႁၼ်းတႃႇၵႂႃႇ ပေႃးၼႆ ႁဝ်းလူဝ်ႇၵႂႃႇဝႆႈဝူဝ်းၵႂၢႆးၵူၺ်းလူး ဢမ်ႇၸႂ်ႈႁႃႉ။ မိူဝ်ႈႁဝ်းယူႇမိူင်းမၢၼ်ႈၼႃႇ၊ မိူဝ်ႈႁဝ်းယူႇမိူင်းမၢၼ်ႈ မီးတၵႃႇၵေႃႉ မၼ်းဢထိထၢၼ်ႇၵိၼ်သၢၵ်ႈလွတ်ႈ လႆႈ 10 ဝၼ်းဝႃႈ။ ဢၼ်မၼ်းၵိၼ်သၢၵ်ႈလွတ်ႈတႄႉ မုၼ်ၸဝ်ႈဢမ်ႇႁၼ်ဢပျတ်ႈၵေႃႈ ၵူၺ်းၼႃႇ ဢၼ်မၼ်းၸႂႃး ၼေႃႈ ဢၼ်မၼ်းၸႂႃးၼၼ်ႉၼႃႇ မုၼ်ၸဝ်ႈဢမ်ႇၶၢၼ်ႉႁၼ်ၼၼ်ႉၼႃႇၼႃႇ။ ၸႂႃးလႄႇႁႃၸႂႃး ၼႂ်းပွၵ်ႉၼႂ်းယွမ်ႇ ပႆႇဢႃႇလႃႇ ပႆႇၵႄႇၼပ်ႉၸႂ် ၵၢၼ်ႉၶိုၼ်ႈၵျွင်းမႃး မႃးၸႂႃးတေႃႇမုၼ်ၸဝ်ႈ ၸဝ်ႈသြႃႇၶႃႈ ၶႃႈတၵႃႇတႄႉ ဢထိထၢၼ်ႇၵိၼ်သၢၵ်ႈလွတ်ႈလႆႈ 10 ဝၼ်းယဝ်ႉၶႃႈ ႁဵတ်းၼႆဝႃႈၼႃႇ။ ဢထိထၢၼ်ႇႁႂ်ႈမၼ်းၵိၼ်သၢၵ်ႈလွတ်ႈလႆႈ 10 ဝၼ်းယဝ်ႉဝႃႈ မႃးၸႂႃးၼႄပႃးမုၼ်ၸဝ်ႈႁေၵွၼ်ႇ ၼေႃႈ။ ဢၼ်မၼ်းၵိၼ်သၢၵ်ႈလွတ်ႈတႄႉၵေႃႈ မုၼ်ၸဝ်ႈၵေႃႈ ဢမ်ႇႁၼ်ဢပျတ်ႈဢၵျူဝ်းႁင်ၵေႃႈ ၵူၺ်းၼႃႇ ၵမ်းလိုၼ်းသုတ်းမႃး မႃးထၢမ်မုၼ်ၸဝ်ႈ ၸဝ်ႈသြႃႇၶႃႈ ပေႃးၵိၼ်သၢၵ်ႈလွတ်ႈၼႆ ဢၵျူဝ်းဢပျတ်ႈမီးၸိူင်ႉႁိုဝ် ဢၵျူဝ်းတေလႆႈလၢႆပႃး လၢတ်ႈၼႄ ႁေႃးၼႄၶႃႈ တေပဵၼ်ၼူၼ်ႉၼႆဝႃႈ မိူဝ်ႈဝႃးၼႃႇ။ ၶွင်ယွၼ်ႉပိူဝ်ႈမႃးၸႂႃးတေႃႇမုၼ်ၸဝ်ႈ မုၼ်ၸဝ်ႈၵေႃႈ ၶၢၼ်ႉႁၼ်ၶၢၼ်ႉယိၼ်းဢဝ်ၼၼ်ႉၼႃႇ။ မိူဝ်ႈယႃႇမႃးထၢမ်ၵေႃႈ ၵႂႃႇထၢမ်ဝူဝ်းဢၼ်ၵိၼ်ယိူဝ်ႈၼွၵ်ႈဝၢင်းၵျွင်း။ မၼ်းၵေႃႈပၼ်ႇၵႂႃႇထၢမ်ဢႃႈၼႃႇ ၵႂႃႇထၢမ်ဢႃႈၼေႃႈ။ ၽိူဝ်ႇႁဵတ်းၸိူင်ႉၼႆ ၵမ်းၼႆႉ ဝူဝ်းဢၼ်ၼၼ်ႉ ႁွင်ႉဝႃႈ ဝူတ်ႈၵူၺ်း ၼႆဝႃႈၼၼ်ၼႃႇ။ ဢေႃႈ ပဵၼ်ဝူတ်ႈၵူၺ်းႁႃႉ ပေႃးၼႆၵေႃႈ ႁဵတ်းမႃး ႁႂ်ႈၸွႆႈႁႂ်ႈၵေႃႈၼေႃႈ။ ၼႆႉၵေႃႈ မေႃပဵၼ်ဢႃႈၼႃႇ။ တေႃႇၽြႃးပဵၼ်ၸဝ်ႈ ၸွင်ႇၵိၼ်သၢၵ်ႈလွတ်ႈ၊ ၽြႃးပဵၼ်ၸဝ်ႈၵေႃႈ မၼ်းဢမ်ႇသုင်းသၢၵ်ႈလွတ်ႈၼႃႇ။ ဢၼ်ပဵၼ်ၼွင်ႉၽၢႆႇမေးမၼ်းၼၼ်ႉၼႃႇ တေႇဝတၢတ်ႈၼႆႉ မီးဢမ်ႇၸႂ်ႈ၊ မႃးတုၵ်းယွၼ်း မႃးတုၵ်းယွၼ်းၽြႃး။ ၽြႃးပဵၼ်ၸဝ်ႈၶႃႈ၊ သင်ႇၶႃႇရႁၢၼ်းၶဝ်ၼႆႉ ယႃႇႁႂ်ႈၶဝ်ၵိၼ်ၼိူဝ်ႉၵိၼ်ပႃ၊ ႁႂ်ႈၶဝ်ၵိၼ်သၢၵ်ႈလွတ်ႈၵူၺ်း ၼႆဝႃႈ မႃးတုၵ်းယွၼ်း။ ယႃႇႁႂ်ႈၶဝ် ယၢင်ႇၼၼ်ၼႃႇ ဢၼ်တၵႃႇပၢင်းၵၢပ်ႈသွမ်း ၶဝ်ႈသွမ်း ၽၵ်းသွမ်း ဢၼ်တၵႃႇပၢင်းၵၢပ်ႈၼၼ်ႉ ယႃႇႁႂ်ႈၶဝ်ၵိၼ်၊ ႁႂ်ႈၶဝ်ၶႃတူင်းသွမ်းၵိၼ် ၼႆဝႃႈ ၼေႃႈ။ ၵျွင်းဢၼ်တၵႃႇၶဝ်ႁဵတ်းလူႇၵေႃႈ ယႃႇႁႂ်ႈၶဝ်လူႇ၊ ႁႂ်ႈၶဝ်ယူႇၸွမ်းငဝ်ႈမႆႉဢဝ်။ တၢင်းႁဵတ်းမၼ်းၵွၼ်ႇၼႃႇ ႁႂ်ႈႁဵတ်းၸိူင်ႉၼႆဝႃႈ ၼေႃႈ။ သင်ႇၵၢၼ်းဢၼ်တၵႃႇၶဝ်လူႇၵေႃႈ ယႃႇႁႂ်ႈဢဝ်၊ လီႁႃၵဵပ်း ဢၼ်ပိူၼ်ႈၸုၼ်ႉပႅတ်ႈၸွမ်းၵွင်ယိူဝ်ႇယုၵ်းယၵ်း ၼေႃႈ ပႃႇၸႃႉသၢင်းၶႅင်ၸိူဝ်းၼၼ်ႉ ႁႂ်ႈၵဵပ်းသင်ႇၵၢၼ်းပၼ်ႇတၵူႇႁေဢဝ် ၼုင်ႈဢဝ်ဝႆဢဝ် ၼင်ႇႁိုဝ်ၵိလေႇသႃႇၶဝ်တေၸဵဝ်းမူတ်း ၼႆဝႃႈ မႃးဝႃႈ မႃးတုၵ်းယွၼ်းတီႈၽြႃးၼႃႇ။ ၽြႃးၸဝ်ႈဢမ်ႇယွမ်းႁပ်ႉ။ ဢူဝ်း ပိူၼ်ႈလီႁဵတ်း တေႇဝတၢတ်ႈဢိူဝ်ႈ ၼႆဝႃႈၼႃႇ။ ၸိူဝ်းဢၼ်ၸိူင်ႉၼိူဝ်ႉၸိူင်ႉပႃၵေႃႈ ႁႂ်ႈၶဝ်ၵိၼ်လႄႈ မၼ်းပဵၼ်သင် ၼႆဝႃႈ ၼေႃႈ။ ပေႃးပဵၼ်ႁႂ်ႈၼိူဝ်ႉ 10 မဵဝ်းၼႆ ၽြႃးၸဝ်ႈဝႃႈ ၼိူဝ်ႉ 10 မဵဝ်း ၼိူဝ်ႉၸၢင်ႉဝႃႈ ၼိူဝ်ႉမႃႉဝႃႈ ၼိူဝ်ႉၵူၼ်းဝႃႈ ၼိူဝ်ႉမႃဝႃႈ ၼိူဝ်ႉငူးဝႃႈ ၸၵ်းၵႂႃႇၸိူဝ်းၼၼ်ႉ မီး 10 မဵဝ်းဢႃႈ ဢမ်ႇလီၵိၼ်ဝႃႈ။ ၼၼ်ႉမႄႈၽြႃးၸဝ်ႈဝႃႈ ပဵၼ်ႁႂ်ႈၸိူင်ႉၼႆ ၵမ်းၼႆႉ ႁႅမ်ၼိူဝ်ႉ ဢၼ်မိူၼ်ၸိူင်ႉ ႁိူၼ်းႁဝ်း ၵၼ်တုမ်ႉမုၼ်ၸဝ်ႈ မႃးႁိူၼ်းႁဝ်းၼႆႉ ၽၵ်းၵေႃႈဢမ်ႇမီးသင်ၼႆ ၵမ်းလိုၼ်းသုတ်းဝႃႈ ၵႂႃႇထိူဝ်မူ ၵႂႃႇတႅင်းၶေႃးမူ ၵႂႃႇထိူဝ်ၶေႃးၵႆႇ ၸိူင်ႉၼၼ် မႃးႁုင်လဵင်ႉ ၸိူင်ႉၼၼ်ၵေႃႈ ဢမ်ႇလီဢဝ်ၵိၼ် ဢမ်ႇလီၵိၼ်ဝႃႈ။ ယိူင်းႁဝ်းႁေလႄႈႁဵတ်း ဢမ်ႇလီၵိၼ်ဝႃႈ ၼႆၼႃႇ ၼေႃႈ။ ယွၼ်ႉပိူဝ်ႈႁဝ်းမႃးၵႃႈႁိူၼ်းၼႃႇ တၵႃႇၶဝ်မႃး ၼၼ်ႉၵေႃႈ ႁဝ်းမႃးႁဵတ်းၶႅၵ်ႇၸဝ်ႈသြႃႇ တၵႃႇၶဝ် ဢႃႇၵၼ်ႇတုမႃးၼႆႉ မႃးၽၵ်းသွမ်းႁဝ်း ဢမ်ႇမီးၼႆ ၵႂႃႇထိူဝ်မူႁေ မႃးႁုင်လဵင်ႉၸိူင်ႉၼၼ် ပေႃးဝႃႈယိၼ်းမႅၼ်ႈ ႁူႉမႅၼ်ႈ ပေႃးၼႆ ဢမ်ႇလီၵိၼ်၊ ႁၼ်မႅၼ်ႈၵေႃႈ ဢမ်ႇလီၵိၼ်။ ၼႆၼႃႇ ဢၼ်ၼႆႉၵေႃႈ လူဝ်ႇတွင်းဝႆႉၼေႃႈ။ ဢၼ်ၼႆႉၼႃႇ မုၼ်ၸဝ်ႈမႃးၼႆႉ ၸဝ်ႈမႃးထိုင် ၼၼ်ႉၵေႃႈ ၵႂႃႇသင်ႇဢေႃးတႃႇ မဵဝ်းၼၼ်ႉ ဢမ်ႇလီႁဵတ်း။ ၵမ်ႈၽွင်ႈၼႆႉ ႁဝ်းတေႁဵတ်းပွႆးသၢင်ႇလွင်း ၶႂ်ႈလႆႈၼိူဝ်ႉမူၸွႆႈပွင်လၢႆသိပ်း ႁဵတ်းၼႆ ၵႂႃႇသင်ႇဢဝ်ၼႆ။ ပေႃးဝႃႈသင်ႇပေႃးၼႆ ပေႃးပိူၼ်ႈထိူဝ်မူ ထိူဝ်ၶေႃးမူၼၼ်ႉၼႃႇ ဢပျတ်ႈ ပဵၼ်ဢပျတ်ႈႁဝ်းလုမ်းလုမ်းဢႃႈ။ ၵူၼ်းထိူဝ် ဢမ်ႇမီးဢပျတ်ႈႁဝ်းၼၼ်ႉၼႃႇ ႁဝ်းၵႂႃႇသင်ႇၼႃႇ။ ပိူၼ်ႈဝႃႈ ၵုသူဝ်ႇၼိုင်ႈ ၶႂၢႆးငရၢႆးသၢမ်တၢင်ႇၸဵတ်း ဝႃႈမဵဝ်းၼႆႉၼႃႇ။ လီႁဵတ်းဢႃႈ မဵဝ်းၼၼ်ႉၼႃႇ။ သင်ၸိူဝ်ႉဝႃႈ ႁဝ်းၵႂႃႇၼႂ်းၵၢတ်ႇႁေ ၵႂႃႇသိုဝ်ႉမႃးၸိူင်ႉၼၼ်တႄႉ ဢမ်ႇပဵၼ်သင် ၼႆၼႃႇ။ ပေႃးႁဝ်းၵႂႃႇသင်ႇဢေႃးတႃႇ ၸိူင်ႉၼၼ်ၵေႃႈ ဢမ်ႇလီႁဵတ်း တွင်းဝႆႉၼႃႇ။ ၼႆၵေႃႈ ၶႂ်ႈပၼ်တၢင်းၶႆႈၸႂ် ၼေႃႈ။ ၽြႃးပဵၼ်ၸဝ်ႈဝႃႈ တေႇဝတၢတ်ႈဢိူၺ်း ၼႆဝႃႈ ၸိူဝ်းဢၼ်ပိူၼ်ႈၶႂ်ႈၵိၼ်သၢၵ်ႈလွတ်ႈၵေႃႈ ပွႆႇၶဝ်ၵိၼ်လႄႈ၊ ၸိူဝ်းဢၼ်ၶဝ်ဢမ်ႇၶႂ်ႈၵိၼ်သၢၵ်ႈလွတ်ႈ ၶႂ်ႈၵိၼ်ၼိူဝ်ႉ ၶႂ်ႈၵိၼ်ပႃၵေႃႈ ပေႃးပဵၼ်ႁဵတ်းဢၼ်ၵဝ်လၢတ်ႈမႃး ၼိူဝ်ႉ 10 မဵဝ်းၼႆႉတႄႉ ၵိၼ်လႃႈ ဢမ်ႇပဵၼ်သင်ဝႃႈ။ ၽိူဝ်ႇႁဵတ်းၸိူင်ႉၼႆ ၽြႃးၸဝ်ႈဢမ်ႇၽွမ်ႉမၼ်း မိူဝ်ႈၼႆႉၵေႃႈ မၼ်းဢဝ်ၶႂၢႆးၵိူင်းသင်ႇၶႃႇၵမ်းလဵဝ်ၼႃႇ။ ၼႆႉ ၸဝ်ႈၵေႃးတမၼႆႉ လေႃးၽၵေႃႈယႂ်ႇ တေႃးသၵေႃႈယႂ်ႇ မေႃးႁၵေႃႈယႂ်ႇ မၼ်းတႃႇတေၵိလေႇသႃႇမူတ်းသႂ်ၼႆႉ ဢမ်ႇပဵၼ်လႆႈ ၼႆၼၼ်ႉၼႃႇၼႃႇ။ ၵဝ်တႄႉ တေၵိၼ်သၢၵ်ႈလွတ်ႈ ၼႆလူး ၼေႃႈ။ ပေႃးမႃးယူႇၸွမ်းၵဝ် ၵဝ်တေဢွၼ်ၵိၼ်သၢၵ်ႈလွတ်ႈ ႁဵတ်းၼႆၼႃႇ။ ၵမ်းၼႆႉႁႃႉ ၼိူဝ်ၵၢၼ်ႇၼိူဝ်ၵျွင်း ဢၼ်တၵႃႇၶဝ်ႁဵတ်းၵျွင်း ၶႅမ်ႉၶႅမ်ႉ ၸိူင်ႉၵျွင်းႁူဝ်မိူင်းၼႆႉ ၵေႃႈဢမ်ႇယူႇ ၵေႃႈတေယူႇၸွမ်းတူၼ်ႈမႆႉတူၼ်ႈတွၵ်ႇ ႁဵတ်းၼၼ်ၼႃႇ။ ၼၼ်ႉၼႃႇ သၢင်ႇၵၢၼ်းတၵႃႇၶဝ် လူႇၶႅမ်ႉၶႅမ်ႉ ၸိူဝ်းၼၼ်ႉ ၵေႃႈတေဢမ်ႇၼုင်ႈဝႆ ၼေႃႈ။ ၵေႃႈတေၵႂႃႇႁႃၵဵပ်း ဢၼ်ပိူၼ်ႈၸုၼ်ႉပႅတ်ႈ ၽႅၼ်ႇယွၵ်ႇၽႅၼ်ႇယႅၵ်ႈ ဢီႈသင် ၸုၼ်ႉပႅတ်ႈ ၸွမ်းၵူၺ်ႇယိူဝ်ႇၵူၺ်ႇယုၵ်ႉလႄႈသင် ၸွမ်းပႃႇၸႃႉသၢင်းၶႅင်လႄႈသင် ၸိူဝ်းၼၼ်ႉ ၵေႃႈတေႁႃၵဵပ်း သၢင်ႇၵၢၼ်းပၼ်ႇတၵူႇႁႄႉၼုင်ႈ။ ပေႃးၵဝ်ႁဵတ်းၸိူင်ႉၼႆ ၵိလေႇသႃႇတေမူတ်းတေႁၢႆ လေႃးၽၵေႃႈတေဢေႇ ႁဵတ်းၼႆ မၼ်းၽႅၼ်ႇဝႃႈတၢင်း ၵမ်ႈၽွင်ႈ ၸိူဝ်းဢၼ်တိုၵ်ႉၼုင်ႈသၢင်ႇၵၢၼ်းမႃး ပႆႇမီးပၢႆးႁူႉပၢႆးႁၼ် ႁၢင်ႈတၢင်းဝူၼ်ႉ ပႆႇမီးႁၢင်ႈတၢင်းႁူႉ ပႆႇမီးႁၢင်ႈၼၼ်ႉ ဢထၢင်ႇယႂ်ႇမၼ်းၼႆႉ ပႃးၵႂႃႇသင် ရႁၢၼ်း 500 ၸဝ်ႈ ပႃးၸွမ်းတေႇဝတၢတ်ႈ မၼ်းပႆႇမီးတၢင်းႁူႉၼၼ်ႉၼႃႇၼႃႇ။ ၸႂ်ႈတႄႉ ၸဝ်ႈၵေႃးတမၼႆႉ မၵ်ႉၼိူဝ်ႉမၵ်ႉပႃ ၵိၼ်ၼိူဝ်ႉၵိၼ်ပႃလူးၼေႃႈ၊ ႁဝ်းၸွမ်းႁဵတ်းတပႄးတေႇဝတၢတ်ႈ ၼႆၼၼ်ႉၼႃႇ။ ၼႆႉၶႂ်ႈပၼ်ၼၢင်းၶႆႈၸႂ်ၼေႃႈ။ ၶႂ်ႈဝႃႈဢီႈသင် မိူဝ်ႈၽြႃးပႆႇပွင်ႇပႆႇပေႃႇၼၼ်ႉ ၵူၼ်းႁဝ်းၼႆႉ လၢမ်းႁေၵျၢင်ႉ ၸွင်ႇၽိတ်းၸွင်ႇပိူင်ႈ ၽိတ်းဢိူဝ်ႈ ပိူင်ႈဢိူဝ်ႈ မၼ်းမႅၼ်ႈၼႃႇ ၼေႃႈ။ ၵမ်ႈၽွင်ႈယိူင်ႈဝူဝ်းၵႂၢႆးႁေၵျၢင်ႉ ၵမ်ႈၽွင်ႈယိူင်ႈမႃႁေၵျၢင်ႉ ထိုင်တီႈၽြႃးပဵၼ်ၸဝ်ႈပေႃႇမႃးၼႃႇ ၽြႃးပဵၼ်ၸဝ်ႈၸိုဝ်ႈသဵင်ယႂ်ႇမႃးပေႃႇမႃး ဢၼ်ၵျၢင်ႉဝူဝ်းၵႂၢႆးလႄႈ ဢၼ်ၵျၢင်ႉမႃၼၼ်ႉ ၶဝ်ၼၼ်ႉထဵင်ၵၼ်ဝႃႈ ဢၼ်ၵဝ်ၵျၢင်ႉမႃၼႆႉ မျၢတ်ႈႁေသူ ဢၼ်ၶဝ်ၵျၢင်ႉဝူဝ်းၵႂၢႆး ဢၼ်ႁဝ်းၵျၢင်ႉဝူဝ်းၵႂၢႆး မျၢတ်ႈႁေ ဢၼ်သူၵျၢင်ႉမႃ ၵႂႃႇထဵင်ၵၼ်ၽိတ်းၵၼ်ၼေႃႈၼႃႇ။ မီးၽႂ်သုင်းၽႅတ်ႈပၼ် ၽႂ်ၵေႃႈဝႃႈၽႂ်ၸႂ်ႈ ၽႂ်ၵေႃႈဝႃႈၽႂ်ထုၵ်ႇ ၽႂ်ဝႃႈၽႂ်မျၢတ်ႈၼၼ်ႉၼႃႇ ထဵင်ၵၼ် ၽႂ်ၵေႃႈဢမ်ႇၸၢင်ႈတႅပ်းတတ်းပၼ်ၶဝ်။ ၵမ်းလိုၼ်းသုတ်းမႃး ပတ်ႉဢွၵ်ႇမႃးၸူးၽြႃးပဵၼ်ၸဝ်ႈ ၸဝ်ႈၵေႃးတမၼႆႉဝႃႈၼႃႇ ၼႆႉ ၶိင်းၼႆႉတႄႉ ယိူင်ႈဝူဝ်းယိူင်ႈၵႂၢႆးႁေၵျၢင်ႉၶႃႈ မၼ်းဝႃႈမၼ်းမျၢတ်ႈဝႃႈ ၸွင်ႇၸႂ်ႈၶႃႈ။ ၶႃႈတႄႉ ၶႃႈယိူင်ႈမႃႁေၵျၢင်ႉ ၼႆလူး။ ၵႆႉလႆႈ ၵႆႉၵုမ်ႇၵူၼ်းၼႆႉ တင်းသႂ်ႇပႃးႁၢင်ႈႁေဝႃႈၼႃႇ ႁဵတ်းပုင်ႇသႂ်ႇ မိူၼ်ၸိူင်ႉမႃ ၶႃႈတႄႉ ၶႃႈၵျၢင်ႉမႃ ၼေႃႈ ၶႃႈ ႁႃးသွင်ၵေႃႉၼႆႉ ၽႂ်မျၢတ်ႈ ၵေႃႈထၢမ်ၼႃႇ ယႃႇမႃးထၢမ်ဝႃႈ ၽြႃးၸဝ်ႈၵေႃႈ ဢမ်ႇၶႂ်ႈလၢတ်ႈဝႃႈ ဢမ်ႇၶႂ်ႈလၢတ်ႈၼႆတႄႉၵေႃႈ ပေႃးၸဝ်ႈႁဝ်းဢမ်ႇတႅပ်းတတ်းပၼ်ၼႃႇ ႁႃးၼႆႉထဵင်ၵၼ်တီႈ ၽႂ်မျၢတ်ႈလႄႈ ၽႂ်ၵေႃႈဢမ်ႇႁူႉဝႃႈၼႃႇ ၸဝ်ႈလၢတ်ႈဢိတ်းၼႃႇ ပဵၼ်ႁူႉၵေႃႈ တႅပ်းတတ်းပၼ်ႁႃးလႃႈ ႁဵတ်းၼႆၼၼ်ႉၼႃႇၼႃႇ။ ဢၼ်ၵူၼ်း ဢၼ်ၵျၢင်ႉဝူဝ်းၵႂၢႆးၵေႃႈ ဢၼ်ၼႆႉမၼ်းယိူင်ႈမိူၼ်ၸိူင်ႉမႃႁေၵျၢင်ႉ မၼ်းဝႃႈမၼ်းမျၢတ်ႈဝႃႈ မျၢတ်ႈဝႃႈၸဝ်ႈ ဢၼ်ၼႆႉမၼ်းယိူင်ႈဝူဝ်းၵႂၢႆးႁေၵျၢင်ႉ မၼ်းၼႆႉ မၼ်းဝႃႈမၼ်းမျၢတ်ႈဝႃႈ ၸွင်ႇမျၢတ်ႈၼႆႉ ဢၼ်ၵျၢင်ႉမႃၵေႃႈ ၵဝ်ၼႆႉမႃးမိူဝ်ႈၼႆႉၵေႃႈ ႁဵတ်းၸိူင်ႉၼႆၼႃႇ။ ၽြႃးၸဝ်ႈၵေႃႈ ဢမ်ႇၶႂ်ႈလၢတ်ႈၼႆ ႁႂ်ႈမႃးထၢမ်တီႈ ပေႃးၼႆၵေႃႈ တေလၢတ်ႈ လၢတ်ႈၶႃႈလႃႈၼႆဝႃႈၼႃႇ။ ၵူၼ်းၼႆႉ ပေႃးၵျၢင်ႉၸိူင်ႉမႃၵေႃႈ ပေႃးတၢႆၸၢတ်ႈၼႆႉ မႃးပဵၼ်မႃၵူၺ်းဝႃႈ ၼေႃႈ။ ပေႃးၵျၢင်ႉၸိူင်ႉဝူဝ်းၵႂၢႆး ပေႃးၼႆ ပေႃးတၢႆၸၢတ်ႈၼႆႉ မႃးပဵၼ်ဝူဝ်းၵႂၢႆးၵူၺ်းဢေႃႈ ၼႆဝႃႈ။ ၽြႃးပဵၼ်ၸဝ်ႈဝႃႈၼႃႇ လူဝ်ႇၵွတ်ႇႁူဝ်ႁႆႈၼႆၼႃႇ ၶႃသွင်ၵေႃႉ ၵွတ်ႇႁူဝ်ႁႆႈဢေႃႈၼႆႉ ႁဵတ်းမႃးပီပွင်းပဵၼ် 30-40 ဝူၼ်ႉတူၺ်းဢေႃႈၼႃႇ ထၢင်ႇဝႃႈတေလီတေၵျၢင်ႉၵဝ် ဢၢႆႈၵျွင်းမၼ်းမႅၼ်ႈ ၼေႃႈ။ ၽိူဝ်ႇႁဵတ်းၸိူင်ႉၼႆ ႁႆႈဢဝ်ၼႃႇ ပေႃးၵွတ်ႇႁူဝ်ႁႆႈ ပေႃးၼႆ ၵေႃႈပေႃးဝႃႈ ဢူဝ်ႈ ယႃႇပေမႃးထၢမ်ၵဝ် ၶိုၼ်းမႃးထၢမ်လူး ၼႆဝႃႈၼႃႇ။ ပေႃးမႃးထၢမ်ၵေႃႈ ႁူႉၵဝ်ၵႃႈလႆႈလၢတ်ႈၵူၺ်း ဢမ်ႇၸႂ်ႈၼႆဝႃႈ ႁဝ်းၽိတ်းၸႂ်ၼႂ်းၸဝ်ႈလႄႈ ႁဝ်းႁႆႈၵေႃႈ ဢမ်ႇၸႂ်ႈၵဝ်ၼႆဝႃႈ။ ဢၢႆႈၵျၢင်ႉဢၼ်ၼႆႉ တႃႇတေၵျၢင်ႉလႆႈမႃးၼႆႉ မၼ်းငၢႆႈငၢႆႈလႄႈ ႁဵတ်းတိဝ်ႉတိဝ်ႉဝႃႈဝႃႈ ပီပွင်းမၼ်း 30-40 ၼႆႉ ႁႃးၼႆႉ ၶၢမ်ႇၸုတ်ႉႁႂ်ႈၵျၢင်ႉမႃးတိဝ်ႉတိဝ်ႉဝႃႈဝႃႈၼႆႉ ၽိူဝ်ႇတၢႆႁႃးမႃး တေပဵၼ်မႃ တေပဵၼ်ဝူဝ်းၵႂၢႆးဢႃႈ မႃးၵေႃႈၼႆဝႃႈၼႃႇ။ ပဵၼ်မႃပဵၼ်ဝူဝ်းၵႂၢႆး ဢမ်ႇၵႃး ပေႃးတၢႆမႃး တေၵႂႃႇငရၢႆးႁႂ်ႈၵွၼ်ႇဝႃႈ ၽြႃးၸဝ်ႈဝႃႈၼႃႇ။ လူဝ်ႇ မိူင်းၵူၼ်းၼေႃႈၼႆႉ ၶၢၼ်ၼႅတ်ႈထၢၵ်ႈၵမ်းလဵဝ် ၼႃႇ။ ဢၼ်ၼႆႉ ၶႂ်ႈပၼ်တၢင်းၶႆႈၸႂ်ၼႃႇ။ ၼၼ်ႉၸင်ႇဝႃႈ မိူဝ်ႈၽြႃးပႆႇပွင်ႇပႆႇပေႃႇၼၼ်ႉ သူတေႃႇသူမျၢတ်ႈၶဝ် ၵူၼ်းၸႂ်လီၸႂ်မျၢတ်ႈၶဝ်ၼၼ်ႉ ၶဝ်ၵေႃႈၶႂ်ႈလီၶႂ်ႈမျၢတ်ႈႁႂ်ႈႁဵတ်းၼၼ်ႉၵေႃႈ ၸွင်ႇမၼ်းမၢၼ်ႇမႅၼ်ႈ။ ၼၼ်ႉၼႃႇ သင်ၸိူဝ်ႉဝႃႈ ၽြႃးၸဝ်ႈဢမ်ႇလၢတ်ႈဢေႃႈ တၢင်းၶၢမ်ႇၵျၢင်ႉၼႆႉ တၢႆမႃး တေၵႂႃႇမိူင်းငရၢႆးဝႃႈ။ ပေႃးဝႃႈ ဢႃႇယုၵဝ်ၼႆႉ ဢသၢၵ်ႈၵဝ်ၼႆႉ မျၢတ်ႈ လီ ၸႃႉ ပေႃးတိုၵ်ႉဢဝ်ၽိတ်းၸိူင်ႉၼႆၼႆႉ ပေႃးတၢႆၵႂႃႇငရၢႆးၵမ်းလဵဝ်။ ဢၼ်ၵဝ်ၵျၢင်ႉၼႆႉ လီ ၸႃႉ မျၢတ်ႈၼႆႉ ၵႂႃႇႁေႃးပိူၼ်ႈၸိူင်ႉၼႆ ပေႃးၼႆ တၢႆၵႂႃႇငရၢႆးဝႃႈၼၼ် ၼေႃႈ။ တၢႆၵႂႃႇငရၢႆး သင်ၸိူဝ်ႉဝႃႈ ဢမ်ႇၵႂႃႇႁေႃး ဢမ်ႇၵႂႃႇပျေႃးပိူၼ်ႈ ၼေႃႈ ႁၢင်ႈၼၼ်ႉႁေ ၵျၢင်ႉၸိူင်ႉၼၼ် ပေႃးတၢႆ ႁႂ်ႈမႃးပဵၼ်မႃဝႃႈ။ ၸွမ်းမီး ၵျၢင်ႉယၢပ်ႇၵျၢင်ႉယဵၼ်းၼေႃႈ တႃႇၼႆႉ ၽိူဝ်ႇတၢႆမႃး တေၵႂႃႇငရၢႆး တေပဵၼ်မႃၼႆ ၶွင်မႂ်းၼေႃႈ မၼ်းတႃႇလီႁႆႈမၼ်းၼႃႇ။